မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း လွင်ႈတၢင်းပိူင်ပဵၼ် ၼၢင်းၵေႃႉၼိုင်ႈ ထုၵ်ႇၺႃးၵေႃႉပဵၼ်ပေႃႈတႄႉတႄႉၼႆႉၶႃႈၼႃႇ ဢဝ်ၼမ်ႉၵူတ်း ၼမ်ႉပႅတ်ႉထရီႇၼႆႉ ႁၢတ်ႇသႂ်ႇ ထိုင်တီႈႁဵတ်းႁႂ်ႈတိူဝ်ႉၶိူၵ်ႈၼႃႈမၼ်းၼၢင်းၼႆႉၶႃႈဢေႃႈ။ ၸၢတ်ႈပၢၼ်ၵေႃႈမိူၼ်ၼႂ်းၸိူင်း ၵူၺ်းၵႃႈဝႃႈ ပဵၼ်လွင်ႈတႄႉတီႈဢၼ်ၵိူတ်ႇၶိုၼ်ႈၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃး လွင်ႈတၢင်းၽဝႃႉၸၢတ်ႈပၢၼ် ၼၢင်းယိင်းသၢဝ်ၵေႃႉၼိုင်ႈ လႆႈယူတ်းယႃတူဝ်မႃး ၶၢဝ်းတၢင်းႁိုင်ၼႆၶႃႈဢေႃႈ။ ဢၼ်မၼ်းၼၢင်းၺႃးၼမ်ႉၵူတ်းၼႆႉတႄႉၵေႃႈ ႁိုင်ၼႃႇယဝ်ႉၶႃႈၼေႃႈ ပူၼ်ႉမႃးမွၵ်ႈ 16 ပီၸိူဝ်းၼႆႉယဝ်ႉၶႃႈ။ ၵူၺ်းၵႃႈဝႃႈ လွင်ႈတၢင်းၸဵပ်းလႄႈ ၽၢင်ႁၢင်ႈ ႁွႆးဢၼ်တိူဝ်ႉၺႃးၼၼ်ႉတႄႉၵေႃႈ မၼ်းဢမ်ႇပႆႇႁၢႆ။ မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ လိၼ်းၼေႃႈ ဢၼ်ၼႆႉပဵၼ်ၸိုဝ်ႈယေႃႈၸိုဝ်ႈပွတ်းၼေႃႈ ပဵၼ်ၼၢင်းယိင်းသၢဝ်မႃႇလေးသျႃး ဢႃႇယုလႆႈ 24 ပီၶႃႈ။ မၼ်းၼၢင်းၼႆႉၵေႃႈ ယင်းတိုၵ်ႉလႆႈတေႃႇသူႈၸွမ်းၽၢင်ႁၢင်ႈၼႃႈတႃမၼ်းၼၢင်းယူႇ။ မၼ်းၼၢင်းၼႆႉၵေႃႈ လႆႈၶဝ်ႈဢွၵ်ႇႁူင်းယႃယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈ ပိူဝ်ႈတႃႇႁၵ်ႉသႃၶႃႈၼေႃႈ။ ဢမ်ႇဝႃႈတေပဵၼ်ၽႃႇဝႃႈ ပိူဝ်ႈတႃႇမႄးၼႃႈဝႃႈ သင်ဝႃႈၸိူဝ်းၼႆႉဢေႃႈ။ ဝၢႆးလင်သေ ထုၵ်ႇၺႃးၵေႃႉပဵၼ်ပေႃႈတႄႉတႄႉၼႆႉ ဢဝ်ၼမ်ႉၵူတ်း ၼမ်ႉယၢင် ၼမ်ႉပႅတ်ႉထရီႇၼႆႉ ႁၢတ်ႇသႂ်ႇမၼ်းၼၢင်း ၸဵမ်မိူဝ်ႈမၼ်းၼၢင်းပဵၼ်လုၵ်ႈဢွၼ်ႇၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မၼ်းပဵၼ်မိူဝ်ႈၽွင်းၵၢင်ၼႂ်ၸဝ်ႉ ဝၼ်းထီႉ 15 လိူၼ်ထူၼ်ႈ 8 ပီ 2553 ဢမ်ႇၼၼ်ၵေႃႈ မိူဝ်ႈ 16 ပီတီႈပူၼ်ႉမႃးၼႆဢေႃႈ။ မၼ်းၼၢင်းလၢတ်ႈၼႄဝႃႈ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉၵေႃႈ ယင်းတိုၵ်ႉလႆႈၵႂႃႇတီႈႁူင်းယႃယူႇ ၵူႈလိူၼ်လိူၼ်ၼႆဢေႃႈ ပိူဝ်ႈတႃႇၵႂႃႇၵူတ်ႇထတ်း ပေႃးယဝ်ႉၵေႃႈ ၵႂႃႇယူတ်းယႃဝႃႈၸိူဝ်းၼႆႉ။ တၢင်းၾၢႆႇမေႃယႃၼႆႉၵေႃႈ လၢတ်ႈဝႃႈ တေလႆႈၸႂ်ႉၶိင်ႇၶၢဝ်းယၢမ်းၵႂႃႇထႅင်ႈလၢႆပီယူႇၶႃႈဢေႃႈ။ ပိူဝ်ႈတႃႇယူတ်းယႃႁႂ်ႈၼႃႈမၼ်းၼၢင်းၼႆႉ ပဵၼ်မႃးၶိုၼ်းၼင်ႇပၵတိ ၸိူင်ႉၼႆၼၼ်ႉၶႃႈၼေႃႈ။ ၶၢဝ်းတၢင်းလၢႆပီတီႈပူၼ်ႉမႃးၼၼ်ႉၶႃႈ မၼ်းၼၢင်းၼႆႉၵေႃႈ လႆႈလတ်းၽၢၼ်ႇလွင်ႈၽႃႇမႃးၼႆႉ ၶၢဝ်းတၢင်းႁႃႈပွၵ်ႈယဝ်ႉၶႃႈ။ ပိူဝ်ႈတႃႇယူတ်းယႃဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ မၼ်းၼၢင်းလၢတ်ႈဝႃႈ တူဝ်ထူပ်းဢၼ်တီႈမၼ်းၼၢင်းဢမ်ႇလိုမ်းလႆႈၼၼ်ႉတႄႉၵေႃႈၼႆ မိူဝ်ႈၽႃႇႁိုင် 10 ၸူဝ်ႈမူင်းၶႃႈ ပိူဝ်ႈတႃႇႁဵတ်းၶူဝ်းၼင်မႂ်ႇၶိုၼ်ႈမႃး။ ဝၢႆးလင်သေၽႃႇယဝ်ႉၼႆ မၼ်းၼၢင်းႁူႉသိုၵ်းဝႃႈ ႁူၺ်ႈၸႂ်ၸိူင်ႉၼႆၵေႃႈ တိူဝ်းလႆႈလီမႃးဢေႃႈ။ ၵူၺ်းတၢင်းၾၢႆႇမေႃယႃၶဝ်တႄႉၵေႃႈဝႃႈ မၼ်းပႆႇယေႃးတိူဝ်းၼႃႇဝႃႈ တေလႆႈၽႃႇထႅင်ႈၵမ်းဢေႃႈ ပၢႆပီၼႆႉ ၸိူင်ႉၼႆ ပိူဝ်ႈတႃႇပိၼ်ႇဢဝ်ဢၼ်ပဵၼ်လုပ်ႇၶူဝ်းၼင်ဢၼ်မႂ်ႇၼႆႉၶႃႈၼႃႇ မႃးသႂ်ႇၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ လႆႈၸႂ်ႉတိုဝ်းၽဝႃႉၸၢတ်ႈပၢၼ် ယူႇလူၺ်ႈလွင်ႈတၢင်းၸဵပ်း ဢမ်ႇဝႃႈတေပဵၼ်ပၢႆးတူဝ်လႄႈပၢႆးၸႂ် တႄႇၸဵမ်မိူဝ်ႈမၼ်းၼၢင်းပဵၼ်လုၵ်ႈဢွၼ်ႇၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉတႄႉၵေႃႈၼႆ လိူၵ်ႈတီႈတေဝၢင်းၶႂၢင်းပၼ် ၵေႃႉပၼ်ပေႃႈၼႆဢေႃႈ။ မၼ်းၼၢင်းလၢတ်ႈဝႃႈ ဢမ်ႇယၢမ်ႈၵဵပ်းလွင်ႈၸဵပ်းၸႂ်ဝႆႉၼႂ်းၸႂ်လႄႈ ဢမ်ႇယၢမ်ႈၸႂ်ၸႃႉၸႂ်လမ်တေႃႇ ၵေႃႉပဵၼ်ပေႃႈႁႄႉၼႄႇ။ မိူဝ်ႈလဵဝ်ၼႆႉ မၼ်းၼၢင်းလႄႈတင်းပေႃႈၼႆႉၵေႃႈ ယင်းတိုၵ်ႉမီးလွင်ႈတိတ်းတေႃႇၵပ်းသိုပ်ႇတီႈလီတေႃႇၵၼ်ယူႇ။ ႁိူၼ်းၶဝ်ၵေႃႈ ဢမ်ႇပေႃးၵႆၵၼ်ၵႃႈႁိုဝ်ၼေႃႈ။ ယူႇယူႇပေႃႈၶဝ်ၼႆႉၵေႃႈ ၵႆႉမႃးလႄႇမႃးယဵမ်ႈမႃးၸႂ်ယူႇ ၸိူင်ႉၼႆဢေႃႈ။ ပိူင်ပဵၼ်မိူဝ်ႈပူၼ်ႉမႃးၼၼ်ႉၶႃႈ ၵေႃႈမီးမႄႈမၼ်းၼၢင်းၼေႃႈ ဢႃႇယု 44 ပီ ၼွင်ႉၸၢႆး ဢႃႇယု 19 ပီၶႃႈ ထုၵ်ႇၺႃးၼမ်ႉၵူတ်းဢၼ်ၼႆႉမိူၼ်ၵၼ် ၵူၺ်းၵႃႈဝႃႈ ဢမ်ႇတိူဝ်ႉႁႅင်းမိူၼ်မၼ်းၼၢင်းၼႆဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ဢူဝ်းႁူဝ်း မၼ်းပဵၼ်ၵၢင်ၼႂ်ၸဝ်ႉၸဝ်ႉၶႃႈ။ တဵင်ႈၶိုၼ်းၸၢႆႉ 1 မူင်းပၢႆ 45 မိၼိတ်ႉ ဝၼ်းထီႉ 15 လိူၼ်ထူၼ်ႈ 8 ပီ 2553 တီႈႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈ ဝၢၼ်ႈၵမ်ႇပုင်းသိူဝ်းၵႃးယူး ၸႄႈမိူင်းတလင်ႇၵႃႇၼူး မိူင်းမႃႇလေးသျႃး။ မိူဝ်ႈၽွင်းၼင်ႇၼၼ် လိၼ်းၼႆႉၵေႃႈ ဢႃႇယုၸင်ႇႁႃမီး 8 ၶူပ်ႇၵူၺ်းၶႃႈ။ ပေႃႈမၼ်းၼၢင်းၼႆႉ ပွၵ်ႈမႃးႁႃမေး ပွင်ႇဝႃႈ ပေႃႈမႄႈၶဝ်ၼႆႉ ၽႄတၢင်းၵၼ်ၵႂႃႇဝႃႈ။ ၵူၺ်းၵႃႈဝႃႈ ၵေႃႉပဵၼ်ပေႃႈၼႆႉသမ်ႉ ဢမ်ႇလိုမ်းမေးၸိူင်ႉၼႆၵႂႃႇ ၵေႃႈမႃးႁႃမေး ႁႅဝ်ၵေႃႈမႃးယွၼ်းငိုၼ်းၼႃႇ။ ၵမ်းၼႆႉ ၶဝ်ၼႆႉၵေႃႈ ၽိတ်းၵၼ်ၶႃႈ။ ၾၢႆႇၼိုင်ႈၵေႃႈ ၵေႃႉပဵၼ်ပေႃႈၼႆႉ ဢမ်ႇယွမ်းႁပ်ႉလွင်ႈဝႃႈ ၶဝ်ၼႃႇ ပႅတ်ႈၵၼ်ယဝ်ႉ ၽႄတၢင်းၵၼ်ယဝ်ႉ ႁဵတ်းၼႆၼၼ်ႉၼႃႇ။ ၵမ်းၼၼ်ႉၵေႃႈ ဢဝ်ၼမ်ႉၵူတ်းၼႆႉ ႁၢတ်ႇသႂ်ႇမေး ႁၢတ်ႇသႂ်ႇလုၵ်ႈမေး ၸိူင်ႉၼႆဢႃႈ။ ဢၼ်ပဵၼ်ၼမ်ႉၼႆႉၵေႃႈ တိူဝ်ႉၺႃးၼွင်ႉၸၢႆးဝႃႈ တိူဝ်ႉၺႃးမႄႈထဝ်ႈၶဝ်ဝႃႈ ၸိူင်ႉၼႆ။ ၵူၺ်းၵႃႈ လိၼ်းၼႆႉတႄႉ မၼ်းၺႃးၼမ်လိူဝ်သေပိူၼ်ႈ ႁဵတ်းၼႆ တိူဝ်ႉၼႃႈတိူဝ်ႉတႃ ႁဵတ်းၼႆ ထိုင်တီႈၼႃႈမၼ်းၼၢင်းၵေႃႈ ဢမ်ႇပေႃးပဵၼ်ပၢႆးလၢၵ်ႇလၢႆးၵႂႃႇ ႁဵတ်းၸိူင်ႉၼႆၼေႃႈ။ မၼ်းၼၢင်းၼႆႉၵေႃႈ လႆႈၶဝ်ႈယူတ်းယႃ တင်ႈတႄႇမိူဝ်ႈၼၼ်ႉမႃး ဝႃႈတေႃႇထိုင်မိူဝ်ႈလဵဝ်ႁဵတ်းၼႆ တွၼ်ႈတႃႇၵေႃႉပဵၼ်ပေႃႈၵေႃႈ ထုၵ်ႇၺႃးလုမ်းတြႃးၼႆႉ တႅပ်းတတ်းပၼ်တွၼ်ႈတႃႇမိူၼ်ၵၼ်ၶႃႈ။ ၼႂ်းတၢင်းၽိတ်းတီႈဝႃႈ ႁဵတ်းတီႈလုၵ်ႈမေးႁေၵေႃႈ မၼ်းၸၢႆးၼႆႉ ပူၼ်ႉၶွၵ်ႈဢွၵ်ႇမႃး မိူဝ်ႈၽွင်းပီ 2560 ႁဵတ်းၼႆဢေႃႈ။ ၵႃႈယူတ်းယႃၼႆႉတႄႉၵေႃႈ လႆႈႁပ်ႉလွင်ႈတၢင်းၸွႆႈယူႇၽွင်ႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ႁဵတ်းသင်ၼႆ မၼ်းၼၢင်းၼႆႉၵေႃႈ လႆႈသဵင်ႈၵႃႈ လႆႈသဵင်ႈငိုၼ်းၼမ်ၼႃႇၶႃႈၼေႃႈ။ လႆႈၵႂႃႇတီႈႁူင်းယႃ ဝႃႈၵႃႈဢွၵ်ႇၶၢဝ်းတၢင်း ဝႃႈသင်ဝႃႈၸိူင်ႉၼႆ ယွၼ်ႉဝႃႈမၼ်းဢမ်ႇလႆႈၵႂႃႇတီႈဝဵင်းၵူလႃးလမ်ပူဝ်း ႁဵတ်းၼႆၼၼ်ႉၼႃႇၼေႃႈ။ ၵၢၼ်ငၢၼ်းၵေႃႈ ဢမ်ႇၸၢင်ႈႁဵတ်းလီလီၶႃႈ။ ယွၼ်ႉဝႃႈ ၵမ်းၵမ်းၵေႃႈ လူဝ်ႇၵႂႃႇႁႃမေႃ ႁဵတ်းၼႆ မိူဝ်ႈလဵဝ် မၼ်းၼၢင်းၼႆႉၵေႃႈ ၸွႆႈမႄႈ လုမ်းလႃးတူၺ်းထိုင် သႅင်ႇလၢၼ်ႉလဵၵ်ႉလဵၵ်ႉ တီႈၶဝ်ပိုတ်ႇဝႆႉတီႈၼႃႈႁိူၼ်း ပိူဝ်ႈတႃႇႁႃလၢႆးလႆႈလဵင်ႉၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်မႃးၸွႆႈထႅမ် ယိုၼ်ႈမိုဝ်းၸွႆႈထႅမ် ၵႃႈၸႂ်ႉၸၢႆႇမၼ်းၼၢင်း ၼႂ်းပွၵ်ႈၵမ်းၼႆႉတႄႉၵေႃႈ ပဵၼ်ၽူႈတႅၼ်းၶႃႈၼေႃႈ။ ၽူႈတႅၼ်းၼႂ်းပိုၼ်ႉတီႈ ယဝ်ႉၵေႃႈ သႃႇသၼႃႇဢိတ်ႉသလၢမ်ႇ မိူၼ်ၸိူင်ႉဝႃႈ ပေႃးပဵၼ်တၢင်းႁဝ်းတႄႉၵေႃႈ တီႈဝတ်ႉတီႈၵျွင်း ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ ၾၢႆႇသႃႇသၼႃႇပိူၼ်ႈၸွႆႈ ပေႃးယဝ်ႉၵေႃႈ မီးထႅင်ႈၾၢႆႇတူင်ႇဝူင်းၵူၼ်းၼႆၶႃႈဢေႃႈ ပိူၼ်ႈယိုၼ်ႈမိုဝ်းၸွႆႈမၼ်းၼၢင်း။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၸၢတ်ႈပၢၼ်ၵေႃႈ မိူၼ်ၼႂ်းၸိူင်း ၵူၺ်းၵႃႈဝႃႈ ပဵၼ်လွင်ႈတႄႉ တီႈၵိူတ်ႇၶိုၼ်ႈၶႃႈၼေႃႈ။ တေႃးသၼႆႉ မၼ်းၵေႃႈဢမ်ႇဢွၼ်ႇလီၶႃႈၼေႃႈ။ ၼမ်ႉၵူတ်း ၼမ်ႉၵူတ်းဝႃႈၼႆ လီၵူဝ်ၼႃႇၶႃႈၼေႃႈ။ မိူဝ်ႈပွၵ်ႈၼိုင်ႈၼႆႉၶႃႈၼႃႇ မၼ်းယၢမ်ႈမီးပိူင်ပဵၼ်ၶႃႈ တေယွၼ်းၶႆႈၼႄပီႈၼွင်ႉႁဝ်းၶႃႈ။ ဢၼ်ၼၼ်ႉၼႆႉ ၶဝ်ပဵၼ်ဢူၺ်းၵေႃႉၵၼ် ပဵၼ်ၽူႈယိင်း ၶဝ်လဵၼ်ႈႁဵတ်းၵေႃႉၵၼ်မႃး ၸဵမ်မိူဝ်ႈပဵၼ်ၵေႃႉလဵၵ်ႉဢႃႈဝႃႈ မိူဝ်ႈႁဵၼ်းၵေႃႈႁဵၼ်းၸွမ်းၵၼ် ၽိူဝ်ႇဝႃႈၵေႃႉယႂ်ႇမႃးပဵၼ်သၢဝ်ၵေႃႈပဵၼ်သၢဝ်မႃးၸွမ်းၵၼ် ႁဵၼ်းၸၼ်ႉသုင်ၸွမ်းၵၼ် ၽိူဝ်ႇဝႃႈႁဵၼ်းယဝ်ႉယႃယဝ်ႉၼႆ ၶဝ်ၵေႃႈဢွၼ်ၵၼ်ၵႂႃႇႁႃၵၢၼ်ႁႃငၢၼ်းၶႃႈၼေႃႈ။ ပိူဝ်ႈတႃႇႁႂ်ႈမီးၵၢၼ်ႁေၵေႃႈ ႁႃငိုၼ်းလဵင်ႉၼႃႈႁေႃတေႃႇႁိူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ တႃႇၵေႃႉၼိုင်ႈၼႆႉ လႆႈၵၢၼ်ငၢၼ်းၵႂႃႇ လႆႈပဵၼ်ၼၢင်းႁိူဝ်းမိၼ်ၼႆၶႃႈၼေႃႈ။ မၼ်းၼၢင်းၵေႃႈၸူမ်းၸူမ်းသိူဝ်းသိူဝ်းၼၼ်ႉၶႃႈၼႃႇၼႆ။ ၵမ်းၼႆႉ ဢူၺ်းၵေႃႉထႅင်ႈၵေႃႉသမ်ႉ ဢမ်ႇလႆႈၵၢၼ် ႁႃၵၢၼ်လႆႈႁဵတ်းၼႆ မၼ်းၼၢင်းသမ်ႉႁၼ်ဢူၺ်းၵေႃႉမၼ်းၼႃႇ လႆႈၵၢၼ်ယဝ်ႉ သမ်ႉပႆႇလႆႈပဵၼ်ၵၢၼ်ၼၢင်းႁိူဝ်းမိၼ်ထႅင်ႈႁေၼႆ ၵေႃႈငိၼ်းၶွႆႁႅင်းၼႃႇ ဢႃႇလႃႇလႄႈယဝ်ႉၼေႃႈ။ ယဝ်ႉၵေႃႈ ဢမ်ႇႁၢၼ်ႉၸႂ်တီႈဝႃႈ ဢူၺ်းၵေႃႉလႆႈလီလိူဝ်ၼႃႇ တႄႉတႄႉ မၼ်းပဵၼ်ဢူၺ်းၵေႃႉၵၼ်မႃးတင်းႁိုင်ႁႅင်းလႄႈ မၼ်းလႆႈလီႁႅင်း ႁဝ်းဢမ်ႇလႆႈလီသင်သင်ႁဵတ်းၼႆယဝ်ႉ ၵေႃႈဢဝ်ၼမ်ႉၵူတ်းၼႆႉၵႂႃႇႁႃသႂ်ႇ ဢူၺ်းၵေႃႉမၼ်းၼႃႇၼႆႉၵေႃႈ ၵွႆၵႂႃႇၼႆၶႃႈၼႃႇ။ မိူဝ်ႈပူၼ်ႉမႃးၼၼ်ႉၼေႃႈ ပူၼ်ႉမႃးဢမ်ႇပေႃးႁိုင်သင်ၶႃႈၼႃႇ ၶႃႈႁဝ်းယၢမ်ႈဢဝ်မႃးၶႆႈၼႄပီႈၼွင်ႉႁဝ်းယူႇၼေႃႈ လွင်ႈၸိူဝ်းၼႆႉၼႆၶႃႈၼေႃႈ။ ႁဝ်းဝႃႈ ပေႃးဝႃႈပဵၼ်ဢူၺ်းၵေႃႉၵၼ် ၵူၼ်းႁူႉၸၵ်းၵၼ် ၶီႈၵႄႈၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆတႄႉၵေႃႈ ဝႆႉႁေၵမ်းၼေႃႈ ဢၼ်ၼႆႉသမ်ႉပဵၼ်ပေႃႈတႄႉတႄႉႁဵတ်းၼႆဝႃႈၼႆၼႃႇ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ဢဝ်ဝႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႄႈၶႃႈ။ ဢေႃႈ မႂ်ႇသုင်ၶႃႈ။